မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သင်ဝႃႈ ၵေႃႉလႂ်ၽူႈလႂ်ၶႂ်ႈတူၺ်း မၢႆၸၢၵ်ႈလၢတ်ႈၼေႃႈ မၢႆၸၢၵ်ႈလၢတ်ႈတူဝ်ၵဝ်ႇ မၢႆၽူင်းတူဝ်ၵဝ်ႇၼႆႉ ၵေႃႈတႅမ်ႈၶိုၼ်ႈမႃးလႆႈၶႃႈ။ တေတူၺ်းပၼ်ၶႃႈၼေႃႈ။ ယူႇၸွမ်းၵုင်ႇမုၼ်ငဝ်းပေႃႈမႄႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ မၢႆၽူင်းဢၼ်လီၼႆႉၵေႃႈ တေမီးငိုၼ်းငၢႆႈ တေလႆႈငိုၼ်းၼမ် ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇလီၵိၼ်ဝၢၼ် ႁဵတ်းၵၢၼ်တီႈလႂ်ၵေႃႈလႆႈငိုၼ်းလီၶႃႈ။ ပေႃးဝႃႈသူၸဝ်ႈ ၸႂ်ႉမၢႆၽူင်းလီၼႃႇ ပဵၼ်ၵူၼ်းၵေႃႈၵျေႃႇၼေႃႈ ပဵၼ်ၵူၼ်းၵေႃႈၵျေႃႇ။ ပေႃးဝႃႈမၢႆၽူင်းဢမ်ႇလီၼႆႉ ပဵၼ်ၵူၼ်းၵေႃႈဢမ်ႇၵျေႃႇ တၢင်းတုၵ်ႉၶၼမ် တၢင်းသုၵ်ႉသၵ်ႉၸႂ်ၼမ်ၼႃႇ။ ပေႃးမၢႆၽူင်းလီၼႆႉ တူဝ်ၵျေႃႇၸႂ်ၵျေႃႇၶႃႈ။ ဢၼ်ၼႆႉ 094 687 8564 ဢၼ်ၼႆႉလီၶႃႈၼႃႇ ၵေႃႉၼႆႉလီၶႃႈ။ ၵေႃႉထၢမ်မႃးၵေႃႉထီႉၼိုင်ႈၼႆႉလီၶႃႈၼေႃႈ။ လႄႈႁဝ်းၶႃႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မိုဝ်းထိုဝ်ၼႆႉၼႃႇ မၢႆၽူင်းၼႆႉၼႃႇ လူဝ်ႇမီးဢၼ်လီလီမၼ်းၶႃႈ။ မၼ်းၸွႆႈၵူၼ်းႁဝ်း ၽၢႆႇလွင်ႈႁႃငိုၼ်း ၽၢႆႇလွင်ႈႁႃၵၢၼ်ငၢၼ်း ၵူႈသမ်ႇသႅၼ်းပိူင်ၼႆႉ ႁဝ်းၶႃႈၸႂ်ႉၸၢၵ်ႈလၢတ်ႈ ၵပ်းသိုပ်ႇၵၼ်ၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၸႂ်ႉၸၢၵ်ႈလၢတ်ႈ လၢတ်ႈတေႃႇၵၼ် မႄႈလုၵ်ႈၵၼ် လၢတ်ႈတေႃႇၵၼ်ၵူႈဝၼ်းၵေႃႈလႆႈ။ မႄႈလုၵ်ႈၵၼ်ယူႇၵေႃႉတီႈတီႈ ၸႂ်ထိုင်ၵၼ်ႁေ လၢတ်ႈတေႃႇၵၼ်ၵူႈဝၼ်းၵေႃႈလႆႈ။ ၽူဝ်မေးၵၼ်ယူႇၵေႃႉတီႈတီႈ လၢတ်ႈတေႃႇၵၼ်ၵူႈဝၼ်းၵေႃႈလႆႈၼႃႇ။ မၼ်းၶိုတ်းၵၢပ်ႈၶိုတ်းပၢၼ် မိူဝ်ႈၵူႈပွၵ်ႈၼႆႉ သူင်ႇလိၵ်ႈၵႂႃႇ ၶၢဝ်းတၢင်း 3 ဝၼ်း ၼင်ႇၵႆလႆႈၶၢဝ်ႇ။ ဢမ်ႇၼၼ်ၵေႃႈ ပေႃးမိူဝ်းၸႂ်းႁိူၼ်း ႁၼ်ၼႃႈၵၼ် မိူဝ်းၸႂ်းၵၼ် ၼင်ႇၵႆလႆႈလၢတ်ႈတေႃႇၵၼ်။ ၵၢပ်ႈပၢၼ်မိူဝ်ႈလဵဝ်သမ်ႉ ပေႃးၸႂ်ထိုင်ၼႆၵေႃႈ လၢတ်ႈတေႃႇလႆႈၵမ်းလဵဝ်ၶႃႈၼေႃႈ။ ဝႆးၵႄႈလၢတ်ႈၵမ်း ဝႆးၵေႃႈဝႆး ၶိုတ်းၵေႃႈၶိုတ်း ၵၢပ်ႈၶိုတ်းပၢၼ်ၶႃႈၼေႃႈ ၼႃႇ။ မိူဝ်ႈၵႆႈၼၼ်ႉ ႁဝ်းၶႃႈ ဢၼ်ၶိုၼ်ႈၵႂႃႇၼၼ်ႉ မၼ်းမီး 21 ဢႃႉ မၼ်းလီၶႃႈ။ 21 ၼႆႉ ပိူၼ်ႈၸင်းၶႃႈ မၼ်းလီၶႃႈ။ ၵေႃႉၼႆႉသမ်ႉ 097 765 266 ဢၼ်ၼႆႉမၼ်းမီး 67 ၶႃႈ 67 ၵေႃႈဢမ်ႇလီၶႃႈၼေႃႈ။ 099 228 6559 ဢၼ်ၼႆႉတႄႉလီၶႃႈ။ ဢၼ်ၼႆႉလီၶႃႈၼေႃႈ။ 099 228 6559 ဢၼ်ၼႆႉလီၶႃႈ။ ဢၼ်တီႈမီး 67 ၼႆႉတႄႉ ဢမ်ႇလီၶႃႈ။ 67 67 76 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ပဵၼ်ၸိူင်ႉၼၼ်ၶႃႈ။ 96 67 76 ၼႆႉတႄႉ ဢမ်ႇလီၶႃႈၼႃႇ။ 2112 ၼႆႉ ပဵၼ်ၸင်းၶႃႈၼႃႇ။ ဢၼ်ၼႆႉမႃးထႅင်ႈၵမ်းၼႃႇ 094 295 6215 ဢၼ်ၼႆႉပိူၼ်ႈၸင်းသုတ်းဢၼ်ၼႆႉ ပိူၼ်ႈၸင်း ၵၢင်လႂ်ၵေႃႈပိူၼ်ႈၸင်းဢႃႉ မၼ်းမီးၵူၼ်းႁၵ်ႉ ၵူၼ်းႁၵ်ႉမၼ်းမီး 1221 ၼႆႉ ပိူၼ်ႈၸင်းဢႃႉ ပိူၼ်ႈႁၵ်ႉၼေႃႈ ၵူၼ်းၸင်းၼမ်ဢႃႉ။ 094 689 7892 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉ လီတႄႉ လီတႄႉတႄႉၶႃႈၼႃႇ။ 094 689 7892 ဢၼ်ၼႆႉလီၶႃႈၼႃႇ။ ၵူၺ်းၵႃႈ ပေႃးသွင်လူင်းတၢင်းပၢႆၼႆႉ ပဵၼ်ၵူၼ်းၸႂ်ဢူၼ်ႈဢွၼ်ႇၼေႃႈ။ သွင်လူင်းတၢင်းပၢႆၼႆႉ ပဵၼ်ၵူၼ်းၸႂ်ဢူၼ်ႈ။ 094 435 535 599 ၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ တေႃႇတေပေႃးၸႂ်ႉၼၼ်ႉၼႃႇ တေႃႇတေပေႃးၸႂ်ႉ။ ပေႃးဝႃႈ 4334 ၼႆႉ မၼ်းပဵၼ်ၵူၼ်း မၼ်းမေႃလၢတ်ႈၵႂၢမ်းၼႃႇ သၢဝ်ထႆးမိူင်းသူႈ ၵေႃႈပေႃးၸႂ်ႉၼႃႇ ပေႃးၸႂ်ႉ။ ပေႃးထၢမ်လုင်းသြႃႇဝႃႈ ၸွင်ႇလီၼႆတႄႉ မၼ်းၵေႃႈမီး 43 ၼၼ်ႉၼႃႇ ၼႃႇ 43 ၼႆႉ ပဵၼ်လူမ်းမႆႈ ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ႈၶိုၼ်ႈ ပဵၼ်ၶဵဝ်ႈမႅင်း ပဵၼ်လူမ်းမႆႈ ၼႂ်းတူဝ်ၼႂ်းၶိင်း လူမ်းမႆႈၼမ်။ ယဝ်ႉၵေႃႈ ပေႃးလၢတ်ႈၵႂၢမ်းၵေႃႈ ပေႃးလၢတ်ႈၵေႃႈ မၼ်းမႅၼ်ႈပိူၼ်ႈၼၼ်ႉၼႃႇၼေႃႈ၊ ပေႃးလၢတ်ႈၵေႃႈ ဢမ်ႇမႅၼ်ႈပိူၼ်ႈ၊ လၢတ်ႈၵႄႇၵႄႇၼႃႇ လၢတ်ႈၵႄႇၵႄႇ။ 094 624 1149 ၼႃႇ။ ဢၼ်ၼႆႉ လီၵူႈတူဝ်ၼႃႇ၊ ဢၼ်ၼႆႉ လီၵူႈ သၢဝ်တႆးဝဵင်းၶူဝ်လမ် ဢၼ်ၼႆႉ လီၵူႈတူဝ်ၶႃႈယဝ်ႉၼႃႇ လီဢႃႈ။ 094 624 1149 ဢၼ်ၼႆႉ လီတင်းမူတ်းၶႃႈၼႆႉတႄႉ လီၵူႈတူဝ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ လူၼႃႈ။ ပေႃးဝႃႈႁဝ်းတေၸႂ်ႉမၢႆၽူင်းၼႆၼႆႉ ႁဝ်းလိူၵ်ႈၸႂ်ႉဢၼ်လီၶႃႈ။ ပေႃးၸႂ်ႉဢၼ်လီၼႆႉ ပဵၼ်ၵူၼ်းၵေႃႈၵျေႃႇ ပဵၼ်ၵူၼ်းၵျေႃႇၶႃႈ ပဵၼ်ၵူၼ်းၵျေႃႇ တူဝ်ၵျေႃႇ ၸႂ်ၵျေႃႇ။ မိူၼ်ၸိူင်ႉဝႃႈ 1551 ၼႆႉ မီးပိၺ်ႇၺႃႇၼႃႇ။ 1551 ၼႆႉ ၵူၼ်းၸၢႆးၼႆႉ လူဝ်ႇမီးၵူႈၵေႃႉၼႃႇ 1551 ၼႆႉ။ ၵူၼ်းၸၢႆးၼႆႉ လူဝ်ႇလႆႈမီး 1551၊ 2552၊ 3553 ၸိူဝ်းၼႆႉ၊ 4664 ၸိူဝ်းၼႆႉ ၵူၼ်းၸၢႆးလူဝ်ႇမီး။ ပေႃးဝႃႈမၼ်းႁဵတ်းႁႂ်ႈ တူဝ်ၵျေႃႇ ၸႂ်ၵျေႃႇ ယဝ်ႉၵေႃႈမီးပိၺ်ႇၺႃႇၼႃႇ။ 1551၊ 1441 ဢၼ်ၼႆႉမီးပိၺ်ႇၺႃႇၼေႃႈ။ 4554 ဢၼ်ၼႆႉၵေႃႈပဵၼ်ၵူၼ်းမီးပိၺ်ႇၺႃႇ။ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼေႃႈ။ 3553 ႁတ်းႁၢၼ်ၼႃႇ ပဵၼ်ၵူၼ်းႁတ်းႁၢၼ် ႁတ်းလၢတ်ႈႁတ်းႁဵတ်းၼႃႇ ႁတ်းလၢတ်ႈႁတ်းႁဵတ်းၼႃႇ မၼ်းဢမ်ႇၵူဝ်ၽႂ်ၼႃႇ ပေႃးမီး 3553 ၼႆႉ။ ၵူၺ်းၵႃႈ ၵူၼ်းၸၢႆးၼႆႉ ဢၼ်လီလိူဝ်ပိူၼ်ႈၼႆႉမီး ပေႃးဝႃႈလူဝ်ႇလၢတ်ႈၵႂၢမ်း လူဝ်ႇႁေႃး လူဝ်ႇပျေႃး ၵေႃႈၼႆ လူဝ်ႇလႆႈမီး 78 ၶႃႈ 78 ၼႃႇ 78 78 87 ၼႆႉ လူဝ်ႇလၢတ်ႈလူဝ်ႇၸႃ ၵေႃႈမီးဢမ်းၼၢတ်ႈၼႃႇ လၢတ်ႈသင်ၵေႃႈ မီးပႃႇရမီႇ မီးဢမ်းၼၢတ်ႈၼႃႇ။ 099 395 5896 ဢၼ်ၼႆႉလီၶႃႈၼႃႇ ၼႃႇ ႁႅင်းႁူမ်ႈႁၵ်ႉၼႃႇ လီၶႃႈ။ သၢဝ်တႆးမိူင်းသူႈ မႂ်ႇသုင်ၶႃႈ။ 082 182 0890 ဢၼ်ၼႆႉဢမ်ႇလီၶႃႈ။ 2112 ၼႆႉ တၢင်းႁၵ်ႉဢမ်ႇလီ၊ ၽူဝ်မေးၵေႃႈဢမ်ႇႁၵ်ႉၵၼ်၊ ပိူၼ်ႈၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၶႃႈ။ 2112 ၼႆႉဢမ်ႇလီၶႃႈၼေႃႈ၊ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇႁၵ်ႉၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉ။ ယဝ်ႉၵေႃႈ 1881 ဢၼ်ၼႆႉ ၺႃးပႅတ်ႉၺႃးလႅၼ်ၶႃႈ၊ ၺႃးပႅတ်ႉၺႃးလႅၼ် 1881 ၼႆႉၵေႃႈဢမ်ႇလီ၊ ပိူၼ်ႈဢမ်ႇႁၵ်ႉႁဝ်း၊ ပိူၼ်ႈဢမ်ႇႁူႉၵျေးၸူးတီႈႁဝ်း၊ ႁဝ်းႁဵတ်းလီယူႇၵေႃႈ ပိူၼ်ႈဢမ်ႇဝႃႈလီ၊ ႁဝ်းလၢတ်ႈလီၵေႃႈ ပိူၼ်ႈဢမ်ႇဝႃႈလီၼႃႇ။ 1881 ၼႆႉၵေႃႈ မၼ်းပိူၼ်ႈဢမ်ႇႁၵ်ႉၼႃႇ၊ ႁဝ်းႁဵတ်းၵျေးၸူးပိူၼ်ႈ ပိူၼ်ႈၵေႃႈဢမ်ႇတွပ်ႇၵျေးၸူးႁဝ်းၶိုၼ်းၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ၊ 20 ၵေႃႈဢမ်ႇလီ၊ 90 ၵေႃႈဢမ်ႇလီၶႃႈၼေႃႈ။ 085 676 051 ဢၼ်ၼႆႉဢမ်ႇလီၶႃႈ။ 67 ၼႆႉ မူၺ်ႉလူင်ၶႃႈ၊ 67 76 ၼႆႉ မူၺ်ႉလူင်၊ 60 ၼႆႉသမ်ႉ ဢမ်ႇလီလႃးလႃး ႁၢႆႉၼႃႇ 60 ၼႆႉၼႃႇ၊ 05 ၵေႃႈဢမ်ႇလီၼႃႇ။ ဢၼ်ၼႆႉတႄႉ ဢမ်ႇလီၸႃႉ၊ တင်းမူတ်း လူဝ်ႇပႅတ်ႈတင်းမူတ်းၶႃႈ၊ မၼ်းဢမ်ႇလီႁဵတ်းတူဝ်ၼႃႇ။ ဢဝ်ပႅတ်ႈႁႂ်ႈၶႃႈၼေႃႈ။ ၸၢႆးသႃႇလူႇၼႃႇ ဢဝ်ပႅတ်ႈႁႂ်ႈၼႃႇ၊ မၢႆၽူင်းၸဝ်ႈၼႆႉ မၼ်းဢမ်ႇလီၶႃႈ။ 099 387 9887 ဢၼ်ၼႆႉၼႆႉ ၶႅမ်ႉၵႄႈ ၽူႈၸၢႆးထႆး ၽူႈၸၢႆးတႆးၼႃႇ။ ဢဝ် ၶိုၼ်း သၢဝ်တႆးမိူင်းသူႈ ၶိုၼ်းတူၺ်းပၼ်ဢိတ်းၼိုင်ႈၶႃႈ။ မိူဝ်ႈၵႆႈ ဢမ်ႇတၼ်းလႆႈငိၼ်းၶႃႈၼႃႇ။ တႅမ်ႈၶဝ်ႈမႃးၶႃႈ။ တႅမ်ႈၶဝ်ႈမႃးၶႃႈ။ 094 435 535 599 ၼႃႇ။ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈ ၸႂ်ႉလႆႈလီၵူႈတူဝ်။ တႄႇဝႃႈ ဢၼ်တီႈ 4334 ၼႆႉ လူမ်းမႆႈမီးၼႂ်းတူဝ် လူဝ်ႇလႆႈၵိၼ်ၼမ်ႉၼမ်ၼမ် ပေႃးတိုၼ်ႇမႃးၵိၼ်ၼမ်ႉၼမ်ၼမ်။ ပေႃးဝႃႈၸႂ်ႉ 4334 ၼႆႉ လူမ်းမႆႈၼမ်ၼႃႇ ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ႈၶိုၼ်ႈ ပဵၼ်ႁိူၵ်ႇၸဵပ်း ပဵၼ်ၶဵဝ်ႈၸဵပ်း ပဵၼ်ၶီႈတႃၶေႃႇ ပဵၼ်ၶူၼ်ႁူဝ်ႁူင်ႈ လူမ်းမႆႈမီးၼမ်ၼႃႇ လူမ်းမႆႈၼႂ်းတူဝ်ၼမ်ၼႃႇ။ ယဝ်ႉၵေႃႈ ပေႃးလၢတ်ႈၵႂၢမ်းၼႆႉ လႆႈသတိဢႃႈ။ ပေႃးလၢတ်ႈၵႂၢမ်းၼႆႉ ၵႆႉလၢတ်ႈၵႂၢမ်းဢႃႈ 4334 ၼႆႉ လၢတ်ႈၵႂၢမ်းၼႃႇ။ ပိူၼ်ႈဝႃႈ လၢတ်ႈၵႂၢမ်းၼၼ်ႉ လီႁၵ်ႉဢဵတ်းဢႃႈၼႃႇ။ ၶေႃးၸိုဝ်ႈသဵင်ၸႂ်ႈၼႆႉ ပိူၼ်ႈဝႃႈၼႃႇ ၶေႃးၸိုဝ်ႈသဵင်ၸႂ်ႈၼႃႇ။ ၽႂ်လၢတ်ႈၽႂ် ပေႃးၽႂ်လၢတ်ႈၽႂ်ၸႃတႄႉ မၼ်းလႆႈသတိဢဵတ်းဢႃႈၼႃႇ။ ၵူၺ်းၵႃႈမီးႁႃႈ ပေႃးမီးႁႃႈၼႆၵေႃႈ ၵႄႈၼေႃႈ။ ႁႃႈၼၼ်ႉ ၶိုၼ်းပဵၼ်ယႃမၼ်းၶိုၼ်းဢႃႈ။ ႁႃႈမီးသွင်တူဝ်ၵွၼ်ႇၼႃႇ။ ၵေႃႈၸႂ်ႉလႆႈၶႃႈ လီၶႃႈၼေႃႈ ၸႂ်ႉလႆႈၶႃႈ။ ဢၼ်ၼႆႉတႄႉ ၸႂ်ႉၵႂႃႇလႃႈၼေႃႈ ၸႂ်ႉလႆႈၶႃႈ။ မႃးထႅင်ႈၵွင်ႈ ႁႅင်းႁူမ်ႈႁၵ်ႉ 25 094 916 8963။ ဢၼ်ၼႆႉလီၶႃႈ ဢၼ်ၼႆႉလီၵူႈတူဝ်ၼႆႉ ၶႅမ်ႉၵႄႈ ဢၼ်ၼႆႉလီၶႃႈ လီၵူႈတူဝ်ၼႆႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵိၼ်ၼမ်ႉၼမ်ၼမ်ၼႃႇ ပေႃးလုၵ်ႉမႃးၵၢင်ၼႂ် ၵိၼ်ၼမ်ႉၼမ်ၼမ် ႁႄႉၵေႃႈ ပေႃးၵိၼ်ၼမ်ႉၼမ်ၵေႃႈ လီၵူႈဝၼ်းၼႃႇ လီတႃႇသေႇ။ ပေႃးၵိၼ်ၼမ်ႉၼမ်ၼႆ လူမ်းမႆႈမီးၶႃႈ။ ပေႃးတိုၼ်ႇမႃးၵိၼ်ၼမ်ႉၼမ်ၼမ် ယႃႇပေၵႆႉလၢင်ႉၼႃႈ။ ပေႃးတိုၼ်ႇမႃး ႁႂ်ႈၵိၼ်ၼမ်ႉၵမ်းလဵဝ်ၼႃႇ။ ပေႃးၵိၼ်ၼမ်ႉမႃး တွင်ႈၵႆႉၵႂႃႇလၢင်ႉၼႃႈ။ ၸႂ်ႉၽူင်းၼႆႉ ဢယေးယႂ်ႇၶႃႈ။ ပေႃးဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶိုင်ႈၼိုင်ႈၶွင် ၵၢၼ်ႁဝ်းၵူႈမဵဝ်းၼႆႉ တႃႇၶိုင်ႈၼိုင်ႈၼႆႉၼႃႇ တႃႇ 50 ၼႆႉ ႁဝ်းၸႂ်ႉမိုဝ်းထိုဝ်ၼႆႉ ႁဝ်းၸႂ်ႉၽူင်းၼႆႉ ႁဝ်းၸႂ်ႉၸၢၵ်ႈလၢတ်ႈၼႆႉ ပဵၼ်တူဝ်တႅၼ်းၵူႈမဵဝ်းဢႃႈ။ လူဝ်ႇလၢတ်ႈတေႃႇတၢင်းလုၵ်ႈလၢင်းၵေႃႈ ၸႂ်ႉၽူင်းဢႃႈ၊ လူဝ်ႇလၢတ်ႈတေႃႇပေႃႈမႄႈပီႈၼွင်ႉၵေႃႈ ၸႂ်ႉၽူင်းၼႃႇ။ ပေႃးၼၼ် ႁဝ်းၸႂ်ႉၼမ်ႁႂ်ႈပိူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇၸႂ်ႉမၢႆၽူင်းဢၼ်လီလီၼႆႉ။ သၢဝ်တႆးဝဵင်းၶူဝ်ၶမ်း ဢၼ်ၼႃႇ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ သၢဝ်တႆးဝဵင်းၶူဝ်ၶမ်းၼႆႉ မီး 083 7469 440 ၼႃႇ။ ဢဝ်ၼႆႉဢဝ်ပႅတ်ႈႁႂ်ႈ ဢၼ်ၼႆႉမၼ်းလႆႈလီၵူဝ်ၼႃႇ။ 3773 ၼႆႉ ၺႃးၵႃးၽႃႇလူတ်ႉၽႃႇၼႃႇ။ 3773 ၼႃႇ ၺႃးၵႃးၽႃႇလူတ်ႉၽႃႇ။ 37 ၵေႃႈဢမ်ႇလီ 73 ၵေႃႈဢမ်ႇလီ ၽေးၼမ်ၼႃႇ။ ပိူၼ်ႈၵေႃႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇဢဵတ်းလူႁဝ်း။ ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႉၵေႃႈ ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇဢဵတ်းလူႁဝ်း။ ႁဵတ်း ပိူၼ်ႈဝႃႈ တိၼ်ၵူၼ်ပေႃးဢမ်ႇႁႅင်ႈႁႂ်ႈပွၵ်ႈၵေႃႈ ပိူၼ်ႈဢမ်ႇႁၵ်ႉႁဝ်းၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ သၢဝ်တႆးၶူဝ်လမ် ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈလႃႈလုၵ်ႈ ဢမ်ႇလီ။ ယႃႇပေၸႂ်ႉလႃးလႃးမဵဝ်းၼႆႉ ဢမ်ႇလီ။ ဢၼ်ၼႆႉၸွင်ႇလီၶႃႈ။ ဢၼ်ၼႆႉလီၶႃႈဢေႃႈ။ ႁႅင်းႁူမ်ႈႁၵ်ႉ 25 ဢၼ်ၼႆႉလီၶႃႈ လီတႄႉ ဢၼ်ၼႆႉတႄႉ 065 668 5146 ၼႃႇ။ ဢၼ်ၼႆႉလီၵႄႈ ၶႅမ်ႉၵႄႈ ဢၼ်ၼႆႉၼႃႇ။ 514415 ၼႆႉ ပဵၼ်ၵူၼ်းမီးပိင်ႇၺႃႇၼႃႇ။ ပဵၼ်ၵူၼ်းမီးပိင်ႇၺႃႇ 514415 ၼႆႉ မီးတၢင်းႁူႉ မီးတၢင်းႁူႉ မီးပိင်ႇၺႃႇ။ ဢၼ်ၼႆႉ ၸဝ်ႈသၢင်ႇ ၼႃႇလိင်ႇတၼႃႇ၊ ၸဝ်ႈသၢင်ႇ ၼႃႇလိင်ႇတၼႃႇ၊ ဢသိၼ်ႇ ၼႃႇလိင်ႇတၼႃႇ။ ဢသိၼ်ႇၼႆႉၵေႃႈ ၸဝ်ႈၼၼ်ႉၼႃႇၼေႃႈ၊ ၸဝ်ႈၼၼ်ႉၼႃႇ ၸဝ်ႈၼႃႇလိင်ႇတၼႃႇ။ ဝႃႈယူႇမိူင်းတႆးၼႆႉ ႁွင်ႉၸွမ်းမၢၼ်ႈ ဢသိၼ်ႇ ဢသိၼ်ႇ ၼေႃႈ။ ၵႂၢမ်းတႆးႁဝ်းၵေႃႈဝႃႈ ၸဝ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ မၢႆၽူင်းၸဝ်ႈႁဝ်းၼႆႉၵေႃႈ ဢဝ်ပႅတ်ႈတင်းသွင်ဢၼ်ၶႃႈ ၸဝ်ႈႁဝ်း။ ဢသိၼ်ႇ ၼႃႇလိင်ႇတၼႆႉ ဢၼ်မၢႆၽူင်းၸဝ်ႈႁဝ်းၼႆႉ ဢမ်ႇလီ၊ တင်းသွင်ဢၼ်ၼႆႉ ဢမ်ႇလီၶႃႈ။ ဢၼ်ထီႉၼိုင်ႈၼႆႉ 8118 ၼႆႉ ပိူၼ်ႈႁူႉၵျေးၸူးၼႃႇ။ ႁဝ်းႁဵတ်းလီယူႇ ပိူၼ်ႈဝႃႈႁဝ်းလီ၊ ႁဝ်းႁဵတ်းၸႂ်ႈ ပိူၼ်ႈဝႃႈႁဝ်းၸႂ်ႈ၊ ႁဝ်းႁဵတ်းမႅၼ်ႈ ပိူၼ်ႈဝႃႈႁဝ်းမႅၼ်ႈ။ မၢင်ပွၵ်ႈၵေႃႈ ပိူၼ်ႈၵဝ်းႁဝ်း ပိူၼ်ႈပႅတ်ႉႁဝ်း။ 8118 ၼႆႉ ၺႃးပႅတ်ႉၺႃးလႅၼ် ယဝ်ႉၵေႃႈ ပိူၼ်ႈႁူႉၵျေးၸူးတီႈႁဝ်းၼႃႇ ဢဝ်ပႅတ်ႈႁႂ်ႈ။ ယဝ်ႉ ဢၼ်ထီႉသွင်ၼႆႉ မၼ်းမီး 27 ၶႃႈ၊ 27 ၼႃႇ။ ပဵၼ် 275 ၼႃႇ။ 275 ၼႆႉ ပဵၼ်ၵူၼ်းတီႈထဵင်ၸႃး ထဵင်ၽူႈယႂ်ႇၵူၼ်းလူင်။ ပေႃးႁဝ်းပဵၼ်ၸဝ်ႈသၢင်ႇၵေႃႈ ႁဝ်းထဵင်မိူၼ်ၸဝ်ႈ ထဵင်မိူၼ်ၸၢင်း။ ပေႃးႁဝ်းပဵၼ်ရႁၢၼ်းၼင်ႇၵၼ် ႁဝ်းၵေႃႈၶိုၼ်းထဵင်ၵူၼ်းဢႃႇယုယႂ်ႇလိူဝ်ႁဝ်းၼႃႇ။ ပဵၼ်ၵူၼ်းတီႈထဵင်ၸႃးၼႃႇ။ 275 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ပႅတ်ႈတင်းသွင်ဢၼ်ၼႃႇၸဝ်ႈ။ ဢသိၼ်ႇ ၼႃႇလိင်ႇတႃႉၼႆႉ ဢဝ်ပိူဝ်းထူဝ်းၸဝ်ႈပႅတ်ႈတင်းသွင်ဢၼ် ယဝ်ႉၵေႃႈ ႁႃသိုဝ်ႉမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃသိုဝ်ႉမႂ်ႇၶႃႈၸဝ်ႈ။ 81 ၵေႃႈဢမ်ႇလီ၊ 275 ၵေႃႈဢမ်ႇလီၶႃႈ။ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ၵူၼ်းၵျွင်းၼႆႉ ပိူၼ်ႈသိုဝ်ႉ 59 ၶႃႈ လီၼႃႇ၊ 59 159 ၼႃႇ၊ 159 ၸဝ်ႈၶႃႈ၊ 159 595 ၼႃႇ၊ 159 ၼႃႇ ၶႅမ်ႉၼႃႇ။ ဢၼ်ၼႆႉ ၸွင်ႇလီၶႃႈ။ เธอเท่านั้นที่สำคัญ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉ မၼ်းမီး 095 007 4855 ၼႃႇ။ ဢမ်ႇလီလႃးလႃးၶႃႈ ဢၼ်ၼႆႉတႄႉ။ 00 ၸိူင်ႉၼႆ မီးယေႃးၵႃႇ၊ 007 ၼႆႉ မီးယေႃးၵႃႇၼႃႇ၊ ယေႃးၵႃႇၼမ်ၼႃႇ။ ၵူၼ်းတီႈမီး 007 ၼႆႉၼႃႇ ၵူၼ်းၵူၼ်းၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ။ 05 ၼၼ်ႉ ပဵၼ်ၵူၼ်း မီးသင်ၵေႃႈ ၵဵပ်းဝႆႉၵေႃႉလဵဝ်ၼႃႇ။ ဢၼ်ပိူၼ်ႈဝႃႈ ဢဝ်တၢႆတူဝ်ၵဝ်ႇၼႃႇ။ ၵူၼ်းဢၼ်တီႈၶႅၼ်ၶေႃးတၢႆၶဝ် ၵူၼ်းဢၼ်တီႈတၢႆႁူင်ၶဝ်ၸိူဝ်းၼႆႉ မၼ်းၵႆႉၵိူတ်ႇၸွမ်း သုၼ်ၼမ်ၼႆႉၶႃႈ။ ပေႃးဝႃႈသုၼ်ၼမ်ၼႆႉ ပေႃးမီးလွင်ႈတိူဝ်ႉၸႂ်မႃးၼႆၼႆႉ ပဵၼ်ၵူၼ်းဝူၼ်ႉပွတ်း ႁႄႉလႄႈ ၶိုၼ်းဢဝ်တၢႆတူဝ်ၵဝ်ႇၶိုၼ်း။ ဢမ်ႇတၼ်းတၢႆၵေႃႈလႆႈတၢႆၼၼ်ႉ မၼ်းဢၶိင်ႇတၢႆ ပႆႇထိုင်လႆႈတၢႆၵႂႃႇ။ ပေႃးၸိူင်ႉၼၼ်ၼႆႉ လုင်းသြႃႇဝႃႈ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၶႃႈသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ သုၼ်ၼႆႉမၼ်းလီၼႃႇ သုၼ်ၼႆႉ ၵေႃႈယႃႇႁႂ်ႈမီးတူဝ်လဵဝ်လႆႈလႆႈ ယႃႇႁႂ်ႈမီးၼမ်ၼေႃႈ။ ဢဝ်ပႅတ်ႈႁႂ်ႈလႃႈ ၸၢႆးဢွၼ်ႇၼႃႇ ၼႃႇ ဢဝ်ပႅတ်ႈႁႂ်ႈၼႃႇ ႁႃသိုဝ်ႉမႂ်ႇၶႃႈၼေႃႈ။ ၵမ်းၼႆႉ ၶမ်းမူဝ်ၼႃႇ ၶမ်းမူဝ် 065 225 2853 ဢၼ်ၼႆႉလီဢႃႉၶႃႈ ဢၼ်ၼႆႉလီဢႃႉ ၶမ်းမူဝ်ၼၼ်ႉၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ပေႃႈသရႃႇ တူၺ်းပၼ်ႁဝ်းၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ႁႂ်ႈယူႇလီၵိၼ်ဝၢၼ်ၶႃႈၼႃႇ ၸဝ်ႈႁဝ်း ဢသိၼ်ႇ ၼႃႇလိင်ႇတႃႉ ၸဝ်ႈပၼ်ၽွၼ်းၶႃႈ သႃႇထုၶႃႈ သႃႇထုၶႃႈ သႃႇထု သႃႇထု။ ၵေႃႉၼႆႉၵေႃႈဝႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၶႃႈ။ ၶွပ်ႈၸႂ် ၶွပ်ႈၸႂ်ၶႃႈ ၵျေးၸူးယႂ်ႇၶႃႈ ၵျေးၸူးယႂ်ႇၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ၶွပ်ႈၶုၼ်းၼႃႇ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်းၼမ်ၼမ်ၶႃႈ။ ဢဝ်သင်လီၶႃႈလႃႇၼႃႇ ဢဝ်တီႈဢၼ်လီၼေႃႈ တီႈလီလီၼႃႇ တႅမ်ႈဝႆႉၼႃႇ တီႈလီလီၼႃႇ 2442 ၼႃႇ 1551 1441 1991 1661 2442 2882 2662 2552 2992 ၼႃႇ။ ပေႃးသၢမ်ၵေႃႈ 3663 3553 3993 ၼႃႇ ပေႃးသၢမ်ၼႃႇ။ ပေႃးသီႇ 4114 4554 4664 4774 4994 ပေႃးသီႇၵေႃႈ။ ပေႃးႁႃႈၵေႃႈ 5115 5225 5335 5445 5665 5995 ၼႃႇ ပေႃးႁႃႈ။ ပေႃးႁူၵ်းၵေႃႈ 6116 6226 6336 6446 6556 6869 ၼႃႇ ပေႃးႁူၵ်း။ ပေႃးၸဵတ်းသမ်ႉ 7887 ၼႃႇ၊ 7997 ၼႃႇ ပေႃး 7 ၼႃႇ။ ပေႃး 9 ၼႆၵေႃႈ 9999 ၼႆၵေႃႈလႆႈ၊ 9119၊ 9229၊ 9339၊ 9449၊ 9559၊ 9669၊ 9779၊ 9889၊ 99 ၼႃႇ။ ဢၼ်လုင်းသြႃႇလၢတ်ႈၼႆႉ လီၵူႈတူဝ်ၼႃႇ။ ဢၼ်တီႈလုင်းသြႃႇဝႃႈပႃးၼၼ်ႉ မၼ်းလီ ၵေႃႈလႄႈဢမ်ႇဝႃႈၼႃႇ။ ၸၢႆးသႃႇလူႇ ၸၢႆးသႃႇလူႇၵေႃႈ ႁႃသိုဝ်ႉမႂ်ႇႁႂ်ႈၼႃႇ မၢႆၽူင်းဢမ်ႇလီၶႃႈ။ 095406 ၼႃႇ 1683 ၼႃႇ မၼ်းလီၶႃႈ မၼ်းလီ။ ဢၼ်မၢႆၽူင်းၼႆႉ လူဝ်ႇတူၺ်းႁႂ်ႈပဵၼ်ၵူႈ ပဵၼ်ၵူႈ မိူၼ်ၸိူင်ႉမႆႉထူႇဢႃႉ မႆႉထူႇဢၼ်ႁဝ်းၵိပ်ႈၵိၼ်ၼႆႉ သွင်ဢၼ် သွင်ဢၼ်ၼႆႉ ပဵၼ်ၼိုင်ႈၵူႈဢႃႉ၊ သွင်ဢၼ် သွင်ဢၼ်ၼႆႉ ပဵၼ်ၼိုင်ႈၵူႈ။ တူၺ်းသွင်တူဝ်ၸွမ်းၵၼ်ၼႃႇ၊ သွင်တူဝ် သွင်တူဝ် ႁႂ်ႈမႅၼ်ႈၵၼ်ၼႃႇ၊ ႁႂ်ႈမႅၼ်ႈၵၼ်။ ပေႃးမႅၼ်ႈၵၼ်ၼႆ မီးငိုၼ်းၼမ် ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉႁွမ်ၸူမ်းတွၼ်ႈၼႃႇ၊ ႁၵ်ႉႁွမ်ၸူမ်းပႅင်း။ ပေႃးၸိူင်ႉၼၼ် ႁဝ်းၵေႃႈ လိူၵ်ႈသိုဝ်ႉဢၼ်လီမၼ်းၼႃႇ၊ လိူၵ်ႈသိုဝ်ႉဢၼ်လီမၼ်းၼႃႇ။ ဢၼ်တီႈလုင်းသြႃႇဝႃႈလီၼၼ်ႉ လီၵူႈမဵဝ်းၼႃႇ။ ၵၢၼ်ငိုၼ်းၵေႃႈလီ၊ တၢင်းႁၵ်ႉၵေႃႈလီ၊ ၵၢၼ်ငၢၼ်းၵေႃႈလီ၊ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၼေႃႈ။ ပေႃးဝႃႈပဵၼ်ၵူၼ်းႁေႃႈလူတ်ႉႁေႃႈၵႃး ၵူၼ်းႁေႃႈလူတ်ႉႁေႃႈၵႃးၼႆႉ လူဝ်ႇလႆႈမီး 899 ၼႃႇ၊ 899 899 ၼႃႇ။ တႃႇၵူၼ်းႁေႃႈလူတ်ႉႁေႃႈၵႃးၼႆႉ ႁႂ်ႈလွတ်ႈၽေးၼႆႉ 899 998 898 ၼႃႇ၊ 998 ၸိူဝ်းၼႆႉ လွတ်ႈၽေးလီၼႃႇ။ ၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈၼေႃႈ၊ ယိၼ်းၸူမ်းၶႃႈ။ ၵမ်းၼႆႉ ပေႃးႁဝ်းၶႃႈ တူၺ်းႁႂ်ႈသိုဝ်ႉၼႆလႄႈ မၼ်းလီၶႃႈၼေႃႈ။ ဢွၼ်ႇၶိူဝ်းသုင်ၼႆႉၼေႃႈ၊ ဢွၼ်ႇၶိူဝ်းသုင်ဢႃႉ။ မႂ်ႇသုင်ၶႃႈ ပေႃႈသရႃႇ 084 807 2853။ ဢၼ်ၼႆႉမၼ်းလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ 0947549894။ ၸႂ်ႉဢၼ်ၼႆႉ ၸႂ်ႉဢၼ်ၼႆႉ ၸႂ်ႉဢၼ်ထီႉသွင်ၶႃႈၼႃႇ၊ ၸႂ်ႉဢၼ်ထီႉသွင်ၼႃႇ။ ဢၼ်ထီႉၼိုင်ႈၼႆႉ ပႅတ်ႈႁႂ်ႈ ႁႅင်းႁူမ်ႈႁၵ်ႉၼႃႇ၊ ႁႅင်းႁူမ်ႈႁၵ်ႉ 25။ ဢၼ်ၼႆႉ ၸွင်ႇမီးတူဝ်မီးငိုၼ်းၶႃႈ၊ ၸွင်ႇမီးတူဝ်မီးငိုၼ်းၶႃႈ။ ပေႃးထၢမ်ဝႃႈ တူဝ်မီးငိုၼ်းၼႆ မၼ်းမီးယူႇ မီးဢိတ်းၼႃႇ၊ မီးဢိတ်း မၼ်းမီးၼမ်။ 96 ၼႆႉ ငိုၼ်း 96 69 ဢၼ်ၼႆႉ တူဝ်ငိုၼ်း။ ၸိူဝ်းၼၼ်ႉတႄႉ ဢမ်ႇၸႂ်ႈတူဝ်ငိုၼ်းႁႂ်ႈတူဝ်ၶႃႈ။ ၵေႃႈ ၸႂ်ႉလႆႈၶႃႈ။ 993 ၼႆႉ ၸၢင်ႈပွၵ်ႈထီႇၶႃႈ။ 993 ၼႆႉ 993 399 ၼႆႉ ပွၵ်ႈထီႇ ထုၵ်ႇႁူၺ်ၼႃႇ ထုၵ်ႇႁူၺ်။ မိူင်းထႆးပိူၼ်ႈဝႃႈ ထုၵ်ႇႁူၺ် 993 ၼႆႉၼႃႇ 993 399 ၼႃႇ ၵေႃႈထုၵ်ႇႁူၺ်။ သိုဝ်ႉၸႂ်ႉၵႂႃႇၵွၼ်ႇၼႃႇ တေလႆႈထုၵ်ႇႁူၺ်။ ပေႃးထုၵ်ႇႁူၺ် မီးငိုၼ်းၼမ်မႃး တွင်ႈၵွႆႈမႃးသိုဝ်ႉၶႅမ်ႉၶႅမ်ႉၼႃႇ မႃးသိုဝ်ႉဢၼ်တီႈပေႃႈသြႃႇၼႆႉ ၶႅမ်ႉၶႅမ်ႉ။ မၼ်းၵႃႈၼႃႇ မၼ်းၵႃႈ ၼိုင်ႈဢၼ် 2000 ၼႃႇ။ 1500 ၵေႃႈမီး၊ 2000 ၵေႃႈမီးၼႃႇ၊ 3000 ၵေႃႈမီး၊ 6000 ၵေႃႈမီးၼႃႇ။ ဢၼ်ၼႆႉ သၢဝ်တႆးဝဵင်းၶူဝ်လမ်ၼေႃႈ၊ သၢဝ်တႆးဝဵင်းၶူဝ်လမ်ၼႆႉ 063 685 8745 ၼႃႇ။ ဢၼ်ၼႆႉ ၶႅမ်ႉၵႄႈ ၶႅမ်ႉၵႄႈ။ ဢၼ်ၼႆႉ မီးငိုၼ်းၵေႃႈမီးငိုၼ်း၊ မီးပိၺ်ႇၺႃႇၵေႃႈမီးပိၺ်ႇၺႃႇ။ ဢၼ်ၼႆႉ ၶႅမ်ႉၵႄႈ လီၵႄႈ လီၵေႃႈလီ ၶႅမ်ႉၵေႃႈၶႅမ်ႉ ဢၼ်ၼႃႇ။ ပိၺ်ႇၺႃႇၵေႃႈပႃး ငိုၼ်းၶမ်းၵေႃႈမီး မီးငိုၼ်းမီးၶမ်း လႄႈၵေႃႈ မီးပိၺ်ႇၺႃႇၼႃႇ။ 4554 ၼႆႉ မီးပိၺ်ႇၺႃႇ လီႁၵ်ႉၵႄႈ ၶႅမ်ႉဢႃႈ။ ယိင်ႈလၵ်ႉ ယိင်ႈၸဵပ်း ဢၼ်ၼႆႉၶႃႈလူး ၸွင်ႇလီၶႃႈၼေႃႈ။ ဢၼ်ၼႆႉတႄႉ မၼ်းလီၶႃႈ မၼ်းလီၶႃႈ ဢဝ်ပႅတ်ႈႁႂ်ႈလႃႈၼေႃႈ။ 088 ၼႃႇ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ 088 815 1123 ၼႃႇ။ ဢၼ်ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈလႃႈ။ မၼ်းလီသေတူဝ်ၵမ်းလဵဝ် တင်းမူတ်းတိုၼ်းလီဢႃႈၼႃႇ မၼ်းလီဢႃႈ။ ႁူးႁူဝ်ၼမ်ၼႃႇ။ ဢၼ်ၼႆႉသမ်ႉ 083-324-8236 ၼႃႇ။ ဢၼ်ၼႆႉၵေႃႈ ၶႅမ်ႉလီယူႇ တႄႇဝႃႈ ႁႂ်ႈလွတ်ႈၽေးၼႆတႄႉ မၼ်းလွတ်ႈၽေးၼႃႇ။ ပေႃးဝႃႈ 4884 ၼႆႉ ပိူၼ်ႈဝႃႈ 4884 ၼႆႉ လႆႈယေႃးၵႃႇမီးတီႈတွင်ႉၼႃႇ။ မၢင်ၵေႃႉၵေႃႈ ႁူင်းၶဝ်ႈၸဵပ်းၼၼ်ႉၼႃႇ၊ မၢင်ၵေႃႉၵေႃႈ တွင်ႉၸဵပ်းတွင်ႉၵႅၼ်ႇ၊ မၢင်ၵေႃႉၵေႃႈ ႁူင်းၶဝ်ႈၸဵပ်းၼႃႇ။ ပေႃးၶႂ်ႈသိုဝ်ႉမႂ်ႇၵေႃႈ သိုဝ်ႉႁႂ်ႈၼႃႇ၊ ႁႃသိုဝ်ႉမႂ်ႇၵေႃႈလႆႈယူႇၼႃႇ။ 064-452-44694 ဢၼ်ၼႆႉလီၶႃႈ။ 094-534-2924 ဢၼ်ၼႆႉၵေႃႈလီၶႃႈၼႃႇ။ သွင်ၵေႃႉလီၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ လုင်းသရႃႇၼႃႇ ႁႅင်းႁူမ်ႈႁၵ်ႉ။ ပေႃးၶႂ်ႈမီးငိုၼ်း ပေႃးၶႂ်ႈပဵၼ်သထေး ၵေႃႈထွမ်ႇၵႂၢမ်းလုင်းသရႃႇလၢတ်ႈၼႆႉ သူၸဝ်ႈပဵၼ်သထေးၵူႈၵေႃႉ။ ပေႃးဝႃႈ မၢႆၽူင်းၼႆႉ မၢင်ၵေႃႉၼႆႉ ၵမ်းၵမ်းပဵၼ်ယေႃးၵႃႇ ၵမ်းၵမ်းပဵၼ်ယေႃးၵႃႇ ၵေႃႉပဵၼ်ၵေႃႉႁၢႆ ၵေႃႉပဵၼ်ၵေႃႉႁၢႆ ၵေႃႉၶႅၼ်းၵေႃႉႁၢႆၼႆႉ။ ပေႃးဝႃႈမၢႆၽူင်းဢမ်ႇလီၼႆ ယေႃးၵႃႇၼမ် တၢင်းပဵၼ်ၼမ်ဢႃႈ။ ပေႃးမီးငိုၼ်းမႃး ၵုမ်ႇၵေႃႈယႃတူဝ်ၼႃႇ ၵမ်းယႃတူဝ်မဵဝ်း ယႃတူဝ်မဵဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုဝ်ႉဢၼ်လီလီမၼ်းၼႃႇ။ ပေႃးၶႂ်ႈမီးငိုၼ်းၵေႃႈ သိုဝ်ႉဢၼ်မီးငိုၼ်းမၼ်းၼႃႇ။ မၢႆၽူင်းၼႆႉ မီးဢထိပ်ႉပႄႇမၼ်း သွင်တူဝ် သွင်တူဝ်ၼႆႉ မီးတီႈပွင်ႇ။ ပေႃးၶႂ်ႈမီးငိုၼ်းၵေႃႈ လူဝ်ႇသိုဝ်ႉတူဝ်မီးငိုၼ်းႁႃႉၼႃႇ။ ၵမ်းၼႆႉ ထႅင်ႈၵေႃႉ ၸၢႆးတႃႉ ၸၢႆးတႃႉမႅပ်ႉၼႃႇ ၸၢႆးတႃႉမႅပ်ႉ MP ၼၼ်ႉၼႃႇ ၸၢႆးတႃႉ MP ၼၼ်ႉၼႃႇ 094-577-17839 ၼၼ်ႉ။ ၸႂ်ႈလႃႈ ၵူၼ်းၸၢႆးၼႆႉ လူဝ်ႇၸႂ်ႉၸိူင်ႉၼႆ ၵႄႈၼႃႇ ၼႃႇ ၸႂ်ႉၸိူင်ႉၼႆ ၵူၼ်းၸၢႆးၼႆႉတႄႉ ဢႃႇ ႁဝ်းႁဵတ်းၵၢၼ်ယႂ်ႇၵၢၼ်လူင်ၼႆႉ ၵႄႈၼႃႇၼႆႉ မၼ်းမီး 7117 ၼႆႉၼႃႇ 7887 ၵေႃႈမီးငိုၼ်းၼႃႇ ၼႃႇ 39 ၵေႃႈ ၸႂ်သၼႃႇၼႃႇ ၸႂ်ႉၸိူင်ႉၼႆ မၼ်းမီးမဵတ်ႉတႃႇ မဵတ်ႉတႃႇမၼ်းမီးသေဢိတ်း ၵေႃႈမၼ်းပဵၼ်မီးငိုၼ်းၼေႃႈ မၼ်းမီးငိုၼ်းၵေႃႈလႆႈၼေႃႈ ၸၢႆးတႃႉၼေႃႈ မီးငိုၼ်းၵေႃႈ မီးငိုၼ်းၼမ်ဢႃႈ ႁဵတ်းၵၢၼ်ၵႄႈ မီးငိုၼ်းၼမ်ၵႄႈၼေႃႈ ႁၢင်ႈၸႃႉၸႂ်ၶမ်း တမ်းတီႈလႂ်ၵေႃႈ ပိူၼ်ႈၵူၼ်းၶွၼ်ႈၼႆၵႃႈ ႁႃႉ ႁၢင်ႈၸႃႉၸႂ်ၶမ်း တမ်းတီႈလႂ်ၵေႃႈ ၵူၼ်းၶွၼ်ႈ ႁၢင်ႈၸႃႉမၢၵ်ႇလၢင်းၶမ်းၼၼ်ႉၼႃႇ ၵေႃႉၼႆႉ 094-678-4620။ ဢၢႆႈမၢႆၽူင်းမၼ်းလီ ဢဝ်ပႅတ်ႈႁႂ်ႈလႃႈ မၼ်းလီ 6776 ၼႆႉ မူၺ်ႉလူင် 20 ၼႆႉ ငိုၼ်းႁူဝ်ႈ ဢၼ်ၼႆႉတႄႉ ဢမ်ႇလီၸႃႉ ဢဝ်ပႅတ်ႈတင်းမူတ်းဢႃႈ ယႃႇပေဝႆႉ ဢဝ်ပႅတ်ႈႁႂ်ႈၶႃႈ။ တူဝ်ဢၼ်မီးငိုၼ်းၼႆႉ တေလႆႈသိုဝ်ႉတူဝ်သင်ၽွင်ႈၶႃႈ။ ပေႃးတူဝ်မီးငိုၼ်းႁႃႉ 828 ၼႃႇ တူဝ်မီးငိုၼ်းၼမ်ၼႃႇ 828 တႄႉမႄႈၼႃႇ 828 878 ၼႃႇ မီးငိုၼ်းၼမ်ၸႃႉ 828 878 65639 ၼႃႇ 65639 ၼႃႇ 42465 ၼႃႇ 42465 ဢၼ်ၼႆႉမီးငိုၼ်းၼမ်ၼႃႇ။ 094-6878 ၼၼ်ႉၼႆႉ ထၢမ်မႃးၵႄႈလူး ပေႃႈသြႃႇ ၸွင်ႇတူဝ်မီးငိုၼ်းၶႃႈ။ ဢေႃႈ ထၢမ်တူဝ်မီးငိုၼ်းႁႃႉ မီးဢိူဝ်ႈ မီးဢိူဝ်ႈ 789 ၼႆႉ မီးငိုၼ်းၼမ်ဢိူဝ်ႈ 789 ၼႆႉ မီးငိုၼ်းၼမ်ဢိူဝ်ႈ ၼႃႇ။ ၵမ်းၼႆႉႁႃႉ မႃးထႅင်ႈၵေႃႉ 093-040-5484 ဢလူဝ်ႇလူဝ်ႇ ไม่ดีครับ ไม่ดีครับ ၼႃႇ။ เบอร์ดีไหมครับ ดีไหมครับ ไม่ดีครับ ไม่ดีครับ เปลี่ยนใหม่เลยครับ หาใหม่เลยครับ อันนี้ไม่ดีครับ นะ ဢၼ်လီၼမ်ၼႃႇ ၼႃႇ။ 30 ၵေႃႈဢမ်ႇလီ 40 ၵေႃႈဢမ်ႇလီ 48 ၵေႃႈဢမ်ႇလီ 84 ၵေႃႈဢမ်ႇလီ ဢူဝ်ႈ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈလႃႈၼႃႇ ႁႃသိုဝ်ႉမႂ်ႇၼႃႇ။ ไม่ดีครับ ไม่ดี ไม่ดี หาใหม่นะครับ ผู้ชายไทย ผู้ชายไทยၼႃႇ ဢၼ်ၼႆႉၵေႃႈ 061-354-9598 ၼႃႇ။ ဢၼ်ၼႆႉမၼ်း ၵေႃႈၸႂ်ႉၵႂႃႇ ၸႂ်ႉၵႂႃႇလႄႈ ပေႃးမီးငိုၼ်းၼမ်မႃးၵေႃႈ ပႅတ်ႈႁႂ်ႈ မၼ်းပေႃးလီၸႂ်ႉ ယႃႇပေၸႂ်ႉႁိုင်ၼႃႇ။ ပေႃးမီးငိုၼ်းၼမ်မႃးၵေႃႈ သိုဝ်ႉၶႅမ်ႉၶႅမ်ႉၼႆၼႃႇ။ သၢဝ်တႆးဝဵင်းၶူဝ်လမ် သၢဝ်တႆးဝဵင်းၶူဝ်လမ်ၼႆႉၵေႃႈ ဢဝ်ပိူဝ်းမႂ်ႇမႃး 061-714-2415။ ၶႅမ်ႉဢႃႉ ၵမ်းၼႆႉ ၶႅမ်ႉဢႃႉ ၸႂ်ႉၼႆလႄႈ ၸႂ်ႉၼႆၵေႃႈလႆႈၼႃႇ။ 424 ၼႆႉ တၢင်းႁၵ်ႉလီ ငိုၼ်းလီ လၵ်းၵေႃႈလၵ်းလႅမ် ငိုၼ်းၵေႃႈမီးၼႃႇ။ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီး။ 415 ၼႆႉ မီးပိင်ႇၺႃႇၼႃႇ ပဵၼ်ၵူၼ်းမီးပိင်ႇၺႃႇ ပိင်ႇၺႃႇ။ ႁႃးလူဝ်ႇ ၶႅမ်ႉဢႃႉၼႃႇ ၶႅမ်ႉဢႃႉၶႃႈ။ ယိၼ်းၸူမ်းၶႃႈ လုင်းသရႃႇ ႁႂ်ႈယူႇလီမီးငိုၼ်းၶႃႈ။ သႃႇထုၶႃႈ သႃႇထုၶႃႈ။ 061-919-2853။ ဢၼ်ၼႆႉ ၶႅမ်ႉၵႄႈၼေႃႈ ၶႅမ်ႉၵႄႈ ၶႅမ်ႉၵႄႈ ၶႅမ်ႉၵႄႈၼေႃႈ ၸႂ်ႈၵႂႃႇလႃႈ။ ၸိုဝ်ႈသဵင်လင်ဢႃႈ ၵူၼ်းၵေႃႉၼႆႉ။ ႁၢင်ႈၸႃႉၸႂ်ၶမ်းၼႆႉၼႃႇ ၸူမ်းယဝ်ႉၶႃႈ လုင်းသြႃႇႁဝ်း။ ၶၢႆတီႈလႂ်ၶႃႈ။ ၶၢႆတီႈဝတ်ႉပႃႇပဝ်ႉၶႃႈ။ ၶၢႆတီႈဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၼႃႇ။ ၶၢႆတီႈဝတ်ႉပႃႇပဝ်ႉ ၵဵင်းမႆႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းဢၼ်ပိူၼ်ႈပဵၼ်သထေးၼၼ်ႉ သထေးၼႆႉ ၶဝ်ဢမ်ႇတၵ်ႉသဵင်ဢႃႈ၊ ပေႃးၶဝ်ပဵၼ်သထေး ၶဝ်ဢမ်ႇတၵ်ႉသဵင်ဢႃႈ။ ၶဝ်ၸႂ်ႉမၢႆၽူင်းလီဝႃႈလီဢႃႈ၊ ႁဝ်းၶႃႈၵေႃႈႁၼ်မႃးၼႆႉ မၢႆၽူင်းသထေးၼႆႉ သိုဝ်ႉၵၼ်ၼႆႉ ဢၢၼ်ႇသႅၼ် ဢၢၼ်ႇမိုၼ်ႇ ဢၢၼ်ႇသႅၼ် ဢၢၼ်ႇလၢၼ်ႉၼႃႇ၊ ငိုၼ်းထႆးၼႃႇ၊ 1,500,000 ၵေႃႈမီး၊ 1,000,000 ၵေႃႈမီး၊ 500,000 600,000 ၵေႃႈမီး၊ 50,000 60,000 ၵေႃႈမီးၼႃႇ၊ ဢၼ်သထေးၶဝ်ၸႂ်ႉၵၼ်ၼႆႉ။ ႁဝ်းၵေႃႈႁၼ်မႃး မၢႆၽူင်းသထေးၼႆႉ ဢလူဝ်း ပေႃးၸႃႉဢၼ်သထေးလူင်ၼႆႉ ပဵၼ်ၸဝ်ႈၶွင်ပေႃႇရိသတ်းယႂ်ႇယႂ်ႇၼႆႉ ၶဝ်ၸႂ်ႉပိူဝ်းထူဝ်းၼႆႉ ၶႅမ်ႉၼႃႇ၊ ၵႃႈၵေႃႈၵႃႈၼႃႇၼေႃႈ။ อันนี้ดีไหมครับ ไม่ดีครับ ไม่ดีครับ ยังไม่ดีครับ เปลี่ยนใหม่เลยครับ 080 นะ 679-8960 นะ ไม่ดีเลยครับ 60 ၵေႃႈ ငိုၼ်းႁူဝ်ႈၼေႃႈ၊ 67 ၵေႃႈ လူမ်ႉလၢႆးလၢႆးၼေႃႈ။ ဢၼ်ၼႆႉ ငိုၼ်းႁူဝ်ႈႁေ လူမ်ႉလၢႆးလၢႆးႁေ 06 ၵေႃႈ เสื่อมสมรรถภาพ เสื่อม ၼႃႇ မၼ်းလီၼႃႇ เสื่อมမူတ်းလႃႈၼႃႇ ဢၼ်ၼႆႉ ဢဝ်ႁႃမႂ်ႇလႄႈၶႃႈ ไม่ดีครับ။ ၵမ်းၼႆႉသမ်ႉ ၶိူဝ်းႁၢၼ်ၼေႃႈ ၶိူဝ်းႁၢၼ်ၼႆႉ ၶိူဝ်းႁၢၼ်ၼႆႉ ပဵၼ်ၵူၼ်းႁတ်းႁၢၼ်ၼၼ်ႉၼႃႇ ႁတ်း ၶိူဝ်းႁၢၼ်ၼၼ်ႉၼႃႇ။ 094-261-46931၊ 097-882-595007။ ပႅတ်ႈတင်းသွင်ဢၼ်ၼႃႇ ပႅတ်ႈတင်းသွင်ဢၼ် ဢမ်ႇလီသေဢၼ်။ ဝိသႆး ဝႃႈၸိုဝ်ႈၵေႃႉၼႆႉသမ်ႉ 062-957-9516 ၼႃႇ။ ဢၼ်ၼႆႉၵေႃႈ တေဝႃႈႁိုဝ်ၼႆ ၸႂ်ႉလႆႈၼေႃႈ ၸႂ်ႉလႆႈၼႃႇ မၼ်းမီးတူဝ်ငိုၼ်းႁေ တူဝ်ငိုၼ်းပၢႆႉတူဝ်ၼၼ်ႉၶႃႈ ၵေႃႈၸႂ်ႉလႆႈ ၶႂ်ႈၸႂ်ႉၵေႃႈၸႂ်ႉၵႂႃႇလႄႈၼႃႇ ၸႂ်ႉၵႂႃႇ ၸႂ်ႉၵႂႃႇ ပေႃးမီးငိုၼ်းၼေႃႈ ၵေႃႈသိုဝ်ႉၶႅမ်ႉ ဢၼ်ၶႅမ်ႉၶႅမ်ႉၼႃႇ။ ႁႅင်းႁူမ်ႈႁၵ်ႉသွင်ႁႃး ဢၼ်ၼႆႉ ၸွင်ႇတီႈတူဝ်မီးငိုၼ်းၶႃႈ။ ၸွင်ႇမီးငိုၼ်းၶႃႈၼႆၼေႃႈ။ ဢၼ်ၼႆႉမီးၶႃႈ။ ဢၼ်ၼႆႉ 828 ၼႆႉ မီးငိုၼ်းၼမ်။ 828 ၶႃႈ။ 65 ၼႆႉၵေႃႈငိုၼ်းဢႃႈ၊ 65 56 ဢၼ်ၼႆႉၵေႃႈငိုၼ်းဢႃႈ။ 828 ၼႆႉ ငိုၼ်းၵွၼ်ႈယႂ်ႇၼေႃႈ။ ပေႃးဝႃႈ ပေႃးၶႂ်ႈသိုဝ်ႉထႅင်ႈပိူဝ်းၼႆၼႃႇ ၵေႃႈသိုဝ်ႉသွင်ပိူဝ်းၸႂ်ႉၸွမ်းၵၼ်။ ပေႃးသိုဝ်ႉထႅင်ႈပိူဝ်း ႁႂ်ႈပဵၼ် 5 ၼႃႇ လူင်းတၢင်းပၢႆၼႃႇ၊ 45 54 လူင်းတၢင်းပၢႆ။ ဢၼ်ၼႆႉ တၢင်းပၢႆပဵၼ် 83 ၼႃႇ။ ပိူၼ်ႈဝႃႈ 83 ၼႆႉ ၸႂ် 83 ၼႆႉၼႃႇ ၸႂ်ၽူင်ႉ ၸႂ်ပိဝ် ၸႂ်လေႃးလႄးၼႃႇ။ ယူႇဢမ်ႇၸႂ်ႈႁေတီႈ ယူႇဢမ်ႇႁိုင်ႁေတီႈ။ ပေႃးပိူၼ်ႈလၢတ်ႈသင်ၵေႃႈ ယုမ်ႇငၢႆႈၼႃႇ ၼႆႉ 83 ၼႆႉၼႃႇ ပဵၼ်ၵူၼ်းယုမ်ႇပိူၼ်ႈငၢႆႈ။ ပေႃးမီး 5 ထႅင်ႈတူဝ်လႆႈလီ ပေႃး 5 မီးတၢင်းပၢႆၼႃႇ 45 54 ၼႃႇ မၼ်းလီ။ ၼႆႉမၼ်းပႆႇမီးငိုၼ်း တႄႉမီးငိုၼ်းၼေႃႈ တႄႉလႆႈသတိယူႇၼႃႇ။ လႆႈသတိ ယႃႇပေၸႂ်ငၢႆႈၼၼ်ႉ။ ၵမ်းပေႃးမီးငိုၼ်းမႃး ပိူၼ်ႈမႃးယိမ် ႁႂ်ႈၸႂ်ငၢႆႈ ပၼ်ပိူၼ်ႈယိမ်ၼႆႉ ဢမ်ႇလႆႈၶိုၼ်းၼႃႇၶႃႈ။ ပေႃးငိုၼ်းၶမ်းပၼ်ပိူၼ်ႈယိမ်ၼႆႉ မၢၵ်ႇမႆႉတူၵ်းၼႂ်းမိုဝ်းလိင်း မၢၵ်ႇမႆႉတူၵ်းၼႂ်းမိုဝ်းလိင်း လႆႈယၢပ်ႇ။ မၢၵ်ႇမႆႉတူၵ်းၼႂ်းမိုဝ်းလိင်း လႆႈယၢပ်ႇ။ သမ်ႉတဵၵ်းႁႂ်ႈၸႂ်ႁၢပ်ႇ ၸဵင်ထမ်ႇပေႃးမေႃး ဢၼ်ၼၼ်ႉၼႃႇ ငိုၼ်းတူၵ်းၼႂ်းမိုဝ်းပိူၼ်ႈၼႃႇ ယၢပ်ႇ။ ၼမ်ႉၶႅင် လွႆၼမ်ႉၶႅင်ၼႆႉ 085-0569-305 ဢၼ်ၼႆႉမၼ်းလီ သုၼ်မီးၼမ်ၼႃႇ။ ပေႃးသူၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉထူဝ်းရသပ်းၼႆႉ သုၼ်၊ သိုဝ်ႉမၢႆထူဝ်းရသပ်းၼႆႉ သုၼ်ဢဝ်တူဝ်လဵဝ်ၵူၺ်း။ သုၼ်ယႃႇႁႂ်ႈမီးၼမ်ၼႃႇ။ ဢၼ်ၼႆႉသုၼ်ၼမ်ၼႃႇ။ ၶႅၵ်ႇထွင်းၼႆႉႁႃႉ ၶႅၵ်ႇထွင်းၼေႃႈ 0618753054 ဢမ်ႇလီၶႃႈ။ 18 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ ဢၼ်ၼႆႉပႅတ်ႈႁႂ်ႈလႃႈ ဢမ်ႇလီ။ ပေႃးတေသိုဝ်ႉတီႈပေႃႈသြႃႇၶဝ်ၶၢႆၼၼ်ႉ တေလႆႈၵပ်းသိုပ်ႇတီႈလႂ်ၶႃႈၼႃႇ။ ၵပ်းသိုပ်ႇမႃးတီႈမၢႆၽူင်းၶႃႈၼၼ်ႉၼႃႇ တီႈတႅမ်ႈဝႆႉၼၼ်ႉၼႃႇ တႅမ်ႈဝႆႉမၢႆၽူင်း 0987896914 ၼႃႇ၊ 0987896914၊ 0987896914 ၼႃႇ။ သိုဝ်ႉတီႈၼၼ်ႈၼႃႇ ၵပ်းသိုပ်ႇမႃးၼႃႇ။ ဢၼ်ၼႆႉၶႃႈလူး ၸွင်ႇမီးတူဝ်မီးငိုၼ်းၶႃႈႁိုဝ်ၼေႃႈ။ ၸွင်ႇမီးတူဝ်မီးငိုၼ်းၼႃႇ၊ တူဝ်မီးငိုၼ်းၵေႃႈ 6336 ဢၼ်ၼႆႉၵေႃႈမီးငိုၼ်းၼႃႇ၊ 8228 ဢၼ်ၼႆႉၵေႃႈမီးငိုၼ်းၼႃႇ။ မီးသွင်ၵူႈၼႃႇ ၶႅမ်ႉမွၵ်ႈၶႃႈ။ 099 ၼေႃႈ 2563368 ဢၼ်ၼႆႉၵေႃႈမီးငိုၼ်းၼႃႇ၊ မီးငိုၼ်းဢေႃႈၶႃႈၼႃႇ၊ ၶႅမ်ႉမွၵ်ႈၶႃႈ။ 5665 ဢၼ်ၼႆႉၵေႃႈငိုၼ်းဢႃႉ၊ 6336 ဢၼ်ၼႆႉၵေႃႈငိုၼ်းဢႃႉ၊ 6886 ဢၼ်ၼႆႉၵေႃႈငိုၼ်းဢႃႉၼႃႇ။ တူဝ်မီးငိုၼ်းဢၼ်ၼၼ်ႉ ပီႈၼွင်ႉတၢင်းမိူင်းၶႄႇ ၵပ်းသိုပ်ႇမႃးပဵၼ်တူဝ်လိၵ်ႈၶႄႇလၢႆလၢႆ မဵဝ်းၼႆႉ ဢမ်ႇမေႃဢၢၼ်ႇဢဝ်မဵဝ်းၼႆႉ ဢမ်ႇႁူႉတေဝႃႈႁိုင်ၵၼ်ၼႃႇၼႆႉ။ ပေႃးပဵၼ်တူဝ်လိၵ်ႈၶႄႇၼႆႉ တေဝႃႈႁိုင်ၶဝ်ၼႆႉ ႁဝ်းဢမ်ႇမေႃႁူႉ ႁဝ်းၵေႃႈမေႃလိၵ်ႈတႆးၵူၺ်းၼႃႇၼေႃႈ။ မေႃလိၵ်ႈတႆး မေႃလိၵ်ႈထႆး မေႃလိၵ်ႈမၢၼ်ႈ မေႃၵႃႈၼၼ်ႉၼႃႇ။ မေႃလိၵ်ႈဢင်းၵိတ်ႉ တၢၼ်ႇတၢၼ်ႇၼႃႇ။ လိၵ်ႈၶႄႇၼႆႉ ဢမ်ႇႁူႉ မေႃပႅတ်ႇတူဝ်ၼၼ်ႉ မေႃမိူဝ်ႈၵႂႃႇသွၼ်ၼၼ်ႉ တွင်းပႅတ်ႇတူဝ်ၵူၺ်း တွင်းၵ ၶ င ၵူၺ်း။ ႁႅင်းႁူမ်ႈႁၵ်ႉသွင်ႁႃး ၶႃႈလူး ၸွင်ႇတူဝ်မီးငိုၼ်းၶႃႈ ဝႃႈ ၸွင်ႇတူဝ်မီးငိုၼ်း 622858393 ၼႃႇ ၵေႃႈ 28 ၼၼ်ႉလႄႈ မီးငိုၼ်းၼႃႇ 28 မီးယူႇၵူႈၼိုင်ႈၼႃႇ မီးၵူႈၼိုင်ႈ တေႃႇတေဢမ်ႇလွတ်ႈဢမ်ႇႁၢမ်း တေႃႇတေဢမ်ႇလုတ်ႈဢမ်ႇႁၢမ်း မီးၵူႈၼိုင်ႈၼႃႇ မီးတူဝ် 28 ၼၼ်ႉၼႃႇ တူဝ်ငိုၼ်းၼၼ်ႉ 28 မီးငိုၼ်း 85 ပဵၼ်ၵူၼ်းတီႈလႅတ်းၼႃႇ လွင်ႈလိင်ႉလွင်ႈလႄႉၼႆႉ လႅတ်းၼႃႇ 85 ၼႆႉ 85 58 ၼႆႉ လိင်ႉလႄႉ မႃးယႃႉၵူၼ်းၼႃႇ ပရိယႄႇၼမ်ၼႃႇ။ 83 ၼႆႉ ၸႂ်ပိဝ်ၼႃႇ။ 39 ၼႆႉ မီးထူတ်ႉထီႇပွၵ်ႈထီႇၼႃႇ 39 ၼႆႉၼႃႇ 39 93 ၼႆႉ ထူတ်ႉထီႇပွၵ်ႈထီႇ ထုၵ်ႇထီႇ ထုၵ်ႇႁူၺ်ၼႃႇ ၵႆႉၵႆႉထုၵ်ႇႁူၺ် ၵႆႉၵႆႉပွၵ်ႈထီႇၼႃႇ ပေႃးမီး 39 ၼႆႉၼႃႇ ႁဵတ်းသင်ၵေႃႈပေႉပိူၼ်ႈၼေႃႈ။ ဢၼ် ဢမ်ႇတၼ်းလႆႈမူတ်းၶႃႈ မိူဝ်ႈ မႂ်ႇသုင်ၶႃႈ။ 09463553577 ၼေႃႈ ၸဵတ်းၼမ်ၵျႃႉ ၵႃႈၸႂ်ႉလႆႈၼေႃႈ ၵူၼ်းၼုမ်ႇၼွင်ႉၸႂ်ႉတိၵ်းတိၵ်း။ ဝိူဝ်းဢၼ်လႂ်ၶႃႈလႃႇ ၶႅမ်ႉၼႃႇ၊ ပိူဝ်ႇဢၼ်လႂ်ၶႃႈလႃႇ ၶႅမ်ႉ ၶႅမ်ႉႁႃႉ။ ပေႃးပဵၼ်ပိူဝ်ႇၶႅမ်ႉၵေႃႈ ပိူဝ်ႇမွင်းၶူၼ်းၼၼ်ႉၼႃႇ၊ ပေႃးပဵၼ်ပိူဝ်ႇၶႅမ်ႉၵေႃႈ ပိူဝ်ႇမွင်းၶူၼ်းၼႆႉၵေႃႈ မီးယူႇ 1551၊ 1661၊ 1991၊ ပိူဝ်ႇမွင်းၶူၼ်းၼႃႇ။ 55၊ 56၊ 65၊ 54၊ 45၊ 59၊ 95၊ ပိူဝ်ႇမွင်းၶူၼ်းၼႃႇ။ ပေႃးထၢမ်ပိူဝ်ႇၶႅမ်ႉၼႃႇ ပေႃးထၢမ်ဝႃႈ ပိူဝ်ႇဢၼ်လႂ်မီးငိုၼ်းၼႆ သမ်ႉတေလၢတ်ႈထႅင်ႈမဵဝ်း။ ဢၼ်ၼႆႉထၢမ်ပိူဝ်ႇၶႅမ်ႉၼႃႇ၊ ပေႃးၼႆ ပိူဝ်ႇၶႅမ်ႉၼႃႇ၊ ပိူဝ်ႇၶႅမ်ႉတင်းပိူဝ်ႇမီးငိုၼ်းၼႆႉ မၼ်းၸိူင်ႉဢၼ်လဵဝ်ၵၼ်။ ပိူဝ်ႇၶႅမ်ႉၼႆႉ ပဵၼ်ပိူဝ်ႇမွင်းၶူၼ်းၼႃႇ၊ ပိူဝ်ႇမီးငိုၼ်းၼႆႉ ပိူဝ်ႇသထေးၼႃႇ။ ดอยน้ำแข็ง วันนี้ดี อันนี้ดีไหมครับ นะ อันนี้ไม่ดีครับ ไม่ดีครับ ไม่ดีครับ 085 056 9305 ไม่ดีครับ ถ้าไปซื้อเบอร์โทรศัพท์ ขอให้ซื้อเบอร์โทรศัพท์ที่มีศูนย์หนึ่งตัวเท่านั้นครับ นะ ศูนย์เอาตัวเดียวครับ ให้มีศูนย์ตัวเดียวถึงจะปลอดภัยครับ นะ လၢတ်ႈၵႂၢမ်းထႆးၵႃႈၼႆႉၵႄႈၼႃႇ ၼႃႇ ၵႂၢမ်းထႆးၵေႃႈ ဢမ်ႇပေႃးမေႃၼမ်ၼေႃႈ ၼေႃႈ။ ความรักให้แต่เธอ 099 258 5425 ဢၼ်ၼႆႉၶႅမ်ႉၼႃႇ ၶႅမ်ႉ။ တူဝ်ငိုၼ်းတႄႉဢမ်ႇမီးၼႃႇ တူဝ်ငိုၼ်းတႄႉဢမ်ႇမီး။ မၼ်းၵေႃႈၸႂ်ႉလႆႈယူႇ တႄႉဢမ်ႇမီးငိုၼ်းၵေႃႈၸႂ်ႉလႆႈ ၸႂ်ႉၵေႃႈလႆႈ မၼ်းဢမ်ႇမီးၽေးသင်ဢႃႉၼေႃႈ။ ၵမ်းၼႆႉ 082 300 อินแสง ၼႃႇ 7585 709 ဢၼ်ၼႆႉ ဢမ်ႇလီၶႃႈ။ မႂ်ႇသုင်ၶႃႈ ယွၼ်းႁႂ်ႈပေႃႈသြႃႇႁဝ်းတူၺ်းပၼ်ၽွင်ႈၶႃႈ။ မၼ်းဢမ်ႇလီ ႁႃမႂ်ႇႁႂ်ႈၼႃႇ။ 300 อินแสง ဢၼ်ၼႆႉ ႁႃမႂ်ႇ ႁႃမၢႆၽူင်းမႂ်ႇၼႃႇ။ ပေႃးဢမ်ႇၶႂ်ႈၵႂႃႇႁႃတၢင်ႇတီႈၵေႃႈ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆၼႃႇ။ ၵေႃႈၼႆၵေႃႈ သၢဝ်တႆးဝဵင်းၶူဝ်လမ် မိူဝ်ႈၶႃႈၼႆႉ ၸွင်ႇတူဝ်မီးငိုၼ်းၶႃႈ ပေႃႈသြႃႇၼေႃႈ။ မီး ဢၼ်ပိူဝ်ႇၸဝ်ႈၼႆႉမီး 969 ၼႆႉ ငိုၼ်းလီၵႄႈၼႆႉ 969 ၼႆႉ လီၵႄႈၼႃႇ။ 9969 ဢၼ်ၼႆႉ မီးငိုၼ်းၼႃႇ ၼႃႇ ၸႂ်ႈလႄႈၶႃႈ။ ဝိၸႆး ၵူၼ်းတီႈၸိုဝ်ႈဝိၸႆးၼႆႉၵေႃႈ မၢႆၽူင်းမၼ်းသမ်ႉၶႅမ်ႉၵႄႈ 099 228 9587 ၼႃႇ။ 289 ၵေႃႈပဵၼ်သထေးၼႃႇ 289 သထေး။ ၵႃႈၼႆႉ 87 78 ၼႆႉ မိူဝ်ႈၵိူတ်ႇမႃး မၼ်းပဵၼ်သထေး၊ တႄႇဝႃႈ ပေႃးၽႂ်ၸႂ်ႉမၢႆၽူင်း 878 ၼႆႉ ပဵၼ်သထေးၼႆ လုင်းသြႃႇၵေႃႈ ယၢမ်ႈလၢတ်ႈဢႃႈ။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး၊ ပေႃးၽႂ်မီးမၢႆၽူင်း 878 ၼႆႉ ပဵၼ်သထေးၼႃႇ၊ ပဵၼ်သထေးၵူႈၵေႃႉ။ တွင်းဝႆႉလႃႈၼႃႇ။ 099 445 7899။ ဢူဝ်ႈ ၶႅမ်ႉၵႄႈၶႃႈ။ 7899 ၶႅမ်ႉၵႄႈၵေႃႈၼႆႉ။ မႂ်ႇသုင်ၶႃႈ ပိူဝ်ႇၼႆႉ ၸွင်ႇလီၶႃႈ။ လီယဝ်ႉ လီယဝ်ႉ။ 099 445 ဢၼ်ၼႆႉ မီးပိၺ်ႇၺႃႇၼႃႇ၊ မီးပိၺ်ႇၺႃႇ ပဵၼ်ၵူၼ်းမီးပိၺ်ႇၺႃႇ။ 57 ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼေႃႈ။ 7899 ၼႆႉ သထေး သထေးၼႆႉ ၶႅမ်ႉဢႃႈ။ ယိၼ်းၸူမ်းယဝ်ႉၶႃႈ။ ႁႂ်ႈယူႇလီမီးငိုၼ်း ထၢမ်ပႃးလွင်ႈ ထၢမ်ၵူႈလွင်ႈယဝ်ႉၶႃႈ။ သႃႇထုၶႃႈ သႃႇထုၶႃႈ။ ႁႅင်းႁူမ်ႈႁၵ်ႉ 25 ဢၼ်ၼႆႉ ၸွင်ႇမီးငိုၼ်းၶႃႈ။ 099 363 4565။ ဢူဝ်ႈ ၼႆႉမီးငိုၼ်းၼမ်ဢႃႈၼႆႉ မီးငိုၼ်းၼမ်။ 3663 ၵေႃႈငိုၼ်းဢႃႈ၊ 993 ၼႆႉၵေႃႈ ၵႆႉပွၵ်ႈထီႇၼႃႇ။ 3663 တၢင်းႁၵ်ႉလီငိုၼ်းလီ။ ၵမ်းၼႆႉသမ်ႉ 456 ၼၼ်ႉၼႃႇ။ ၵွႆးၵွႆးႁိုင်ၵွႆးမီး 456 ၼႆႉ မီးလွႆးလွႆးၼႃႇ။ ၵွႆးၵႃႈ ပေႃးလုၵ်ႉမႃးၸဝ်ႉၸဝ်ႉ ႁႂ်ႈၵိၼ်ၼမ်ႉၼမ်ၼမ်ၼႃႇ။ မၼ်းမီး 34 ယူႇတၢင်းၼႂ်းဢႃႈ၊ 34 43 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ။ ဢၼ်ၼႆႉၶႃႈ ၸွင်ႇမီးငိုၼ်း 099 1529 287 ဢၼ်ၼႆႉ မီးငိုၼ်းၼမ်ဢၼ်ၼႆႉ 287 ၼၼ်ႉလႄႈ တူဝ်မီးငိုၼ်း 287 ၼႆႉ မီးငိုၼ်းၼမ် 287 782 ၼႆႉ မီးငိုၼ်းၼမ် မိူၼ်ၵၼ်ၼႃႇ ၼႃႇ။ 0657651656 ဢၼ်ၼႆႉ ယႃႇပေၸႂ်ႉ မၼ်းမီး 76 ဢႃႈ 76 ၼႆႉ မၼ်းလီ 76 ၼႆႉ မၼ်းလီလႃးလႃး။ 0948589875 ၼႃႇ ဢၼ်ၼႆႉၵေႃႈ ၸႂ်ႉလႆႈယူႇၶႃႈ။ ၵေႃႈ တေႃႇတေပေႃးၸႂ်ႉၵႃႈ တေႃႇတေပေႃးၸႂ်ႉ မၼ်းၶႅမ်ႉတႄႉ မၼ်းၶႅမ်ႉၵေႃႈ မၼ်းၵေႃႈ ပေႃးမီးငိုၼ်းၼေႃႈ သိုဝ်ႉမႂ်ႇၼေႃႈ ၸူဝ်ႈပႆႇမီးၵေႃႈ ၸႂ်ႉၼႆၵၼ်ၼႃႇ။ ၸမ်တေလႆႈ 9 မူင်းဢႃႈ။ ၼၼ်ႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇၼႃႇ။ ဝၼ်းၽုၵ်ႈဝၼ်းႁိုဝ်း ပေႃးတၼ်းၵေႃႈ ႁူပ်ႉၵၼ်ထႅင်ႈၼႃႇ။ ပေႃးမီးၶၢဝ်းယၢမ်း ပေႃးတၼ်းၼေႃႈ မႃးထႅင်ႈၵေႃႉ တႆးႁၵ်ႉတႆး 0619018327 ဢၼ်ၼႆႉ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉမၼ်းလီၶႃႈ။ တုၵ်ႉၶၸိူင်ႉၼႆၼႆႉ တုၵ်ႉၶၵေႃႈတုၵ်ႉၶ ပိူၼ်ႈၵေႃႈၸင်း ငိုၼ်းၵေႃႈဢမ်ႇမီးၼႃႇ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ မၼ်းလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ဢဝ် 0 တူဝ်လဵဝ်ၵူၺ်းၼႃႇ။ ၵေႃႈၵႂႃႇႁႃသိုဝ်ႉဢၼ်လီလီၼႃႇ ၼႃႇ။ ဢဝ်ၶႃႈ ဢဝ်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်းၼမ်ၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်သထေးလူင် ၼႃႇ။ ၵူႈဝၼ်းၵူႈဝၼ်းၵေႃႈ သူးတွင်းပၼ်သူၸဝ်ႈၸိူင်ႉၼႆ ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈမီးပိင်ႇၺႃႇၼမ်ၼမ်ၼႃႇ ႁႃတၢင်းႁူႉၼမ်ၼမ် ႁႂ်ႈမီးငိုၼ်းမီးၶမ်းၼမ်ၼမ်ၼႃႇ။ ၵမ်းၼႆႉၵေႃႈသမ်ႉ ၵွၼ်ၶမ်းၼႆႉ 0993727083 ဢမ်ႇ ၸွင်ႇမၼ်းလီၶႃႈ ပေႃႈသြႃႇ။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ 37 ၼႆႉ ၺႃးၵႃးၽႃႇ လူတ်ႉၽႃႇ 27 သမ်ႉမၼ်းမီးငိုၼ်းၼႃႇ 70 70 ၼႆႉ သမ်ႉပဵၼ်ယေႃးၵႃႇၼေႃႈ။ ဢၼ်ၼႆႉထႅင်ႈၵေႃႉ 0896832640 ဢၼ်ၼႆႉမၼ်း 40 ၼႆႉ ယူႇတီႈၽၵ်းတူငိုၼ်းၵမ်းလဵဝ်ၼႃႇ 40 ၼႆႉ ငိုၼ်းႁူဝ်ႉ ၼႃႇ ငိုၼ်းႁူဝ်ႉ။ ၵူၼ်းတီႈမီး 40 ၼႆႉၼႃႇ ၸိၵ်းၶိၵ်းၸွၵ်းၶွၵ်းၼႆႉ ႁူႉၼမ်ၼႃႇၵူၺ်း။ ၶၢဝ်ႇငၢဝ်းငၢဝ်းဝႃႈ ၵႂၢမ်းလပ်ႉပိူၼ်ႈဝႃႈ ၸိူင်ႉၼႆ မဵဝ်းပိူၼ်ႈၶႂ်ႈပၼ်ႁူႉၼႆ မၼ်းႁူႉၼမ်ၼႃႇ။ မဵဝ်းပိူၼ်ႈၶႂ်ႈပၼ်ႁူႉၼႆ ႁူႉၼမ်ၼႃႇ။ ပေႃးထၢမ်ဝႃႈ ၸွင်ႇလီႁႃႉ မၼ်းလီၵေႃႈ ၸွင်ႇမီးငိုၼ်းႁႃႉ ၼႆၵေႃႈ မၼ်းမီးငိုၼ်းၼႃႇ မီးငိုၼ်းၼႃႇ။ 0896832640 ၼႆႉ မၼ်းမီးငိုၼ်း ၵွပ်ႈပိူဝ်ႈပၢႆပဵၼ် 40 ပႅတ်ႈဢႃႉ ငိုၼ်းႁူဝ်ႉၵၼ်ၼၼ်ႉၼႃႇ။ ပိင်ႇၺႃႇၼႆႉ ပိင်ႇၺႃႇၼေႃႈ ၶႂ်ႈမီးပိင်ႇၺႃႇၼေႃႈ။ ၸွင်ႇမီးပိင်ႇၺႃႇၶႃႈ။ ပိင်ႇၺႃႇၼႆႉ လူဝ်ႇမီး 154 145 ဢၼ်ၼႆႉမီး 14 လၢႆလၢႆၵူၺ်း။ မၼ်းပႆႇပေႃးၶႃႈ ဢဝ်မႃး ပေႃးႁဵၼ်းပိင်ႇၺႃႇလႆႈ လူဝ်ႇႁႃထႅင်ႈၵွၼ်ႇၼႃႇ။ ႁႂ်ႈပဵၼ် 145 154 514 415 ႁႂ်ႈပဵၼ်ၸိူင်ႉၼႆ လူဝ်ႇႁႃသိုဝ်ႉထႅင်ႈၵွၼ်ႇ ပေႃးတေႁဵၼ်းပိင်ႇၺႃႇလႆႈၼႃႇ။ ၵွၼ်ႇၶိူဝ်းဝႃႈ ၵွၼ်ႇၶိူဝ်း 09434884644။ ၸႂ်ႉၵႂႃႇ ယႃႇပေၸႂ်ႉႁိုင်ၼႃႇ။ ပေႃးမီးငိုၼ်းၼမ်ၵေႃႈပဵၼ်ႁႄ ၵေႃႈသိုဝ်ႉဢၼ်မႂ်ႇၼႃႇ။ ၵွၼ်ႇၶိူဝ်း ၵွၼ်ႇၶိူဝ်း ၵမ်းၼႆႉထႅင်ႈၵေႃႉ ၵမ်းၼႆႉႁမ်ႉ လွႆၼမ်ႉၶႅင်ၼႃႇ။ 0871808533 ဢၼ်ၼႆႉမၼ်းလီ 1881 ၺႃးပႅတ်ႉၺႃးလႅၼ်ၼႃႇ။ ႁဝ်းႁဵတ်းလီ ပိူၼ်ႈႁူႉၵျေးၸူးႁဝ်း လႄႈၵေႃႈမီး 808 ၸွမ်း ဢၼ်ၼႆႉတႄႉမၼ်းလီၶႃႈ။ ႁႅင်းႁူမ်ႈႁၵ်ႉသွင်ပႃး ႁႂ်ႈပေႃႈသြႃႇယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်းသေၵမ်းၶႃႈၼေႃႈ။ သႃႇထုၶႃႈ သႃႇထုၶႃႈ သႃႇထု သႃႇထု။ ဢၼ်ၼႆႉသမ်ႉ သႅင်လိူၼ်ၼေႃႈ 0946145865 ဢၼ်ၼႆႉတႄႉ ဢၼ်ၼႆႉၶႅမ်ႉဢႃႈ 145 ပိၺ်ႇၺႃႇၶႅမ်ႉၼၼ်ႉၼႆႉ ၽၢႆႇပၢႆးပိၺ်ႇၺႃႇတႄႉ ၸႂ်ႉၼႆႉ ၶႅမ်ႉၵႄႈ 145 ၼႆႉ ပၢႆးပိၺ်ႇၺႃႇၶႅမ်ႉၶႃႈၼႆႉ။ ဢၼ်ၼႆႉ 0629580587 ၼႃႇ ဢၼ်ၼႆႉမၼ်းပႆႇလီ ၵႂႃႇသိုဝ်ႉမႂ်ႇၵေႃႈ ပေႃးၵႂႃႇသိုဝ်ႉမႂ်ႇ သုၼ်ဢဝ်တူဝ်လဵဝ်ၵူၺ်းၼႃႇ မီးသုၼ်ၼမ်ၼႃႇ မၼ်းလီ 805။ သွင်ႁူဝ်ၸႂ်ႁူမ်ႈႁၵ်ႉ 0991711911 ၶႅမ်ႉၵႄႈ ၶႅမ်ႉၵႄႈၼႃႇ ၶႅမ်ႉၵႄႈ ၸႂ်ႉၵေႃႈလႆႈ ၼႆႉတႄႉ ႁဵတ်းသင်ၵေႃႈ လင်ဢၼ်ၼႆႉ ပဵၼ်ၵူၼ်း ပေႃးဝႃႈၼိုင်ႈၼႆႉ ပွင်ႇဝႃႈ သၢႆလႅင်းၼႃႇ ပဵၼ်ၵူၼ်းမီးသၢႆလႅင်း ႁဵတ်းၵၢၼ်ၵႃႉၶၢႆၼႆႉ ဢွင်ႇၵႄႈၼႆႉ ပိူၼ်ႈႁူႉၸၵ်းငၢႆႈၼႃႇ ပေႃးမီးၼိုင်ႈၼမ်ၸိူင်ႉၼႆၼႃႇ ဢၼ်ၼႆႉလႆႈၶႃႈ ၸႂ်ႉလႆႈ ၵေႃႈႁဵတ်းတၢင်းၵႃႉတၢင်းၶၢႆၼေႃႈ။ ဢၼ်ၼႆႉၶႃႈလူး ပေႃႈသြႃႇၼေႃႈ 0845019622 ဢၼ်ၼႆႉမၼ်းပႆႇလီ ဢဝ်ႁႃမႂ်ႇၶႃႈ ဢမ်ႇလီ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ သုၼ်ဢဝ်တူဝ်လဵဝ်ၵူၺ်း သုၼ်ၼမ်ၼႃႇ။ ၵွၼ်ႇၶိူဝ်း 0915492587 ဢၼ်ၼႆႉလီၶႃႈလူး ဢၼ်ၼႆႉလီၶႃႈ။ ႁၢင်ႈၸႃႉၸႂ်ၶမ်း ပေႃႈသြႃႇ ပိူဝ်ႇထူဝ်းၶႃႈ ႁႃႈပိူဝ်ႇ ဢေႃႈ ၸႂ်ႈၶႃႈ ၸႂ်ႈၶႃႈ။ ဢၼ်ၼႆႉ ၸႂ်ႈပိူဝ်ႇပေႃႈသြႃႇၼႆႉ ထူဝ်းမႃးႁႃပေႃႈသြႃႇလႆႈတႃႇသေႇၼႃႇ ထူဝ်းလႆႈတႃႇသေႇၶႃႈ ထူဝ်းလႆႈတႃႇသေႇၶႃႈ ထူဝ်းႁႃပေႃႈသြႃႇၼႃႇ 098 ဢၼ်ၼႆႉတႅမ်ႈၽိတ်း ၶွင်ပေႃႈသြႃႇၼႆႉပဵၼ် 098 0987896914 ၼႆႉ ဢၼ်ၼႆႉ ၶွင်ပေႃႈသြႃႇၼႆႉပဵၼ် 098 ဢၼ်ၼႆႉပဵၼ် 0898 ၼႃႇ။ 0820348845 ၼႃႇ။ ဢၼ်ၼႆႉၵေႃႈ မၼ်းပႆႇၶႅမ်ႉၶႃႈ မၼ်းပႆႇလီ ၵႂႃႇႁႃသိုဝ်ႉမႂ်ႇၼေႃႈ။ ဢၼ်ၶႅမ်ႉၼႆႉ မီးတူဝ်လဵဝ်ၵၼ်ၼႃႇ မီး 45 ၼၼ်ႉၼႃႇ ၶႅမ်ႉ။ တႄႇၼႂ်းၵၢင်မီးသုၼ်ၼႃႇ မၼ်းလီ။ ပိူၼ်ႈၼပ်ႉၼႃႇ ၵႂၢမ်းထႆးၼႆႉ ပိူၼ်ႈၼပ်ႉတူဝ်ပဵၼ်ၵူႈ ပဵၼ်ၵူႈႁႂ်ႈၼႆႉ ပဵၼ်သွင်တူဝ် သွင်တူဝ် ပဵၼ်ၵူႈ။ တူဝ်ႁဝ်းၼႃႇ တူဝ်ႁဝ်း ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ၼႃႇ ပိူၼ်ႈၼပ်ႉၸိူင်ႉၼၼ်ၼႃႇ။ တူဝ်ႁဝ်း ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ၼႃႇ ပိူၼ်ႈၼပ်ႉၸိူင်ႉၼၼ်ၼႃႇ ၼပ်ႉပဵၼ်ၵူႈ ပဵၼ်ၵူႈၼႃႇ ၼပ်ႉတႄႉလႃႈ ၼပ်ႉဢဝ်တူဝ်ၽႂ်တူဝ်မၼ်းၼႃႇ။ တူဝ်ႁဝ်း ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ၼပ်ႉၸိူင်ႉၼႆ။ ပေႃးဝႃႈမၼ်းလီၼႆၵေႃႈ မၼ်းလီ၊ ပေႃးဢမ်ႇလီၵေႃႈ မၼ်းဢမ်ႇလီၼႃႇ။ ၵၢၼ်ငိုၼ်းၵေႃႈ တူဝ်ႁဝ်းၼႆၵေႃႈ တူဝ်ႁဝ်းၼၼ်ႉၼႃႇ၊ ၵၢၼ်ငိုၼ်းၼႆၵေႃႈ ၸွင်ႇမီးငိုၼ်းၼႃႇ။ တူဝ်ႁဝ်း ရႃႇၸႃႇၶျူၵ်ႉၼႆ ၸွင်ႇမီးလႃႇၽၼႆၼႃႇ။ သုၶၽၢပ်ႈၼႆ ၸွင်ႇယူႇလီႁႃႉၼႆ၊ ပၢႆးယူႇလီ ၸွင်ႇၶႅမ်ႉႁႃႉၼႆ။ ၼီႈသိၼ် ၸွင်ႇပဵၼ်ၼီႈၼႆ ၸွင်ႇမီးငိုၼ်းၼႆၼႃႇ။ ၶႂၢမ်းရၵ်ႉ တၢင်းႁၵ်ႉ ၸွင်ႇလီႁႃႉၼႆ။ ၶႂၢမ်းရၵ်ႉ ၵၢၼ်ငိုၼ်း ၸွင်ႇမီးငိုၼ်းၼႃႇ။ ၵၢၼ်ၸေႇရၸႃႇ တၢင်းလၢတ်ႈတၢင်းၸႃ ၸွင်ႇၶႅမ်ႉၼႃႇ။ တူၺ်းႁႂ်ႈၶႅမ်ႉၵူႈတူဝ် ၵူႈတူဝ် တူၺ်းပဵၼ်ၵူႈ ပဵၼ်ၵူႈႁႂ်ႈၼႆ သွင်တူဝ် သွင်တူဝ် ပဵၼ်ၼိုင်ႈၵူႈၵႂႃႇ။ တူၺ်းၸွမ်းၵၼ် သွင်တူဝ် သွင်တူဝ်။ ဢၼ်ၼႆႉၵေႃႈ မၼ်းလီၶႃႈ 0838208593 ဢၼ်ၼႆႉမၼ်းလီၶႃႈ။ ၵေႃႈႁႃသိုဝ်ႉမႂ်ႇၼႃႇ သိုဝ်ႉလီလီၶႃႈၼေႃႈ။ ၵႂႃႇလိူၵ်ႈမႂ်ႇၼႃႇ မီးၼမ်ၼႃႇၶႃႈ။ မီးၼမ်ၼႃႇ ဢၼ်လိူၵ်ႈဢၼ်လီလီၶႃႈၼေႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ 0 ဢဝ်တူဝ်လဵဝ်ဝႆႉၶႃႈၼႃႇ။ ဢဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ထႅင်ႈၵမ်းၶႃႈ မႂ်ႇသုင်ၶႃႈ။ ဢဝ်ၶႃႈ မႅၼ်ႈၶႃႈ ၵမ်းၼႆႉ မႅၼ်ႈယဝ်ႉၶႃႈ မႅၼ်ႈၶႃႈ ၸႂ်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။